ၵၢၼ်ၵူႈၵျွင်း။ ၽွင်းယၢမ်းၼႆႉ ႁႂ်ႈပေႃးလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်သေၵမ်းၶႃႈဢေႃႈ။ မိူဝ်ႈၼႆႉၶႃႈ တေႁွမ်းမိုဝ်းသၢင်ႈၶွၼ်ႇ ငၢႆးမိူၼ်ႁဵဝ်းမေႃႇ ၵူမ်ႈႁူဝ်ဝၢင်းၸူး ၽြႃးတြႃးလႄႈသင်ႇၶႃႇ တူၼ်မျၢတ်ႈႁဝ်းၶဝ်ဢိူၺ်း။ ဢဝ်ဝႃႈ ၶေႃႈၵႂၢမ်းၼႆႉ ယွၼ်းယုၵ်ႉ မိူၼ်တူၼ်ႈတဵၼ်းဝႆႈၸူး ယႁၢၼ်းၸဝ်ႈဝဵၼ်းႁေႃ မႆႉၽႃႇၵၢၼ်ၶမ်း။ ဝႆႈၸဵမ်ၵျွင်းသိမ်ႇ တီႈယၢတ်ႇၼင်ႇၵႃႈဝတ်ႉ ၼႂ်းၽႅၼ်ႇလိၼ်တွၼ်ႈမိူင်းထႆး။ သႅင်ၸၢတ်ႈတႆးၵေႃႈ ၸွမ်းၵေႃႈပဵၼ်ငဝ်ႈႁဝ်းၶႃႈ ပဵၼ်ပေႃႈလုင်းတႃႇထီး ၽူႈၵွၼ်ႇထဝ်ႈႁဝ်းႁေႃ ၸုမ်းၶိုၼ်ႈမုၼ်သုင်ၶႃႈဢေႃႈ ၼေႃႈ။ တူဝ်ယႃႈလူႇၵျွင်းလူင် မီးတႅင်ႇ ပေႃးသႂ်ႇသၢင်ႈလၢင်း သႃႇမီႇလုၵ်ႈမႃး လႆႈၶၢမ်ႇသၢင်ႈ လွင်ႈမျၢတ်ႈၸွမ်းၵၼ်။ တွၼ်ႈၸဝ်ႈလွင်ႈ ၸီႉပိင်ႇပၢၵ်ႇ တဵမ်ပႃး ၶဝ်ႈတဵမ်မႃးပႃး ၼႆႉၶဝ်ပဵၼ်ၸဝ်ႈမျၢတ်ႈမီးၵၢမ်ႇ ၵုသူဝ်ႇတႃႇၼယႂ်ႇၵႂၢင်ႈ ၸွမ်းၸဝ်ႈတႃႇၼ ၶဝ်ၸဝ်ႈၸဵမ်ထဝ်ႈလေႃႇၼုမ်ႇ ၽႂ်ၵေႃႈယိၼ်းၸူမ်း။ မိူဝ်းၼႃႈတေဝႃႈတေလႆႈ သၼ်ပၼ်ႁဝ်း ၶိုၼ်ႈမိူဝ်းတီႈဝဵင်းၵဵင်းၶႄႇမႃး ၸွမ်းၵႃႈဝဵင်းမျၢတ်ႈငဝ်ႈ ၸိုင်ႈသႅင်ၸႅတ်ႈႁိူဝ်ႈလႅဝ်ၶႃႈယဝ်ႉၼေႃႈ။ ဝႆႉဢၢႆႈယိၼ်းလီ သဵင်ၵွင်လင်ထိုင်မိူင်းၽီ လီထိုင်မိူင်းၵူၼ်း ၸဵမ်တႆးလူးထႆး ႁူမ်ႈၵျွင်းလႅဝ်။ ပၢၼ်သတ်းႁွၼ်ႇ ၸဝ်ႈလွင်ႈဢွၼ်ႇလၢႆပႃး ၶႃႈလၢႆပႃး။ ဝႆႉသမ်ႉပႆ တႃဝႆႉယၵ်ႉဢမ်ႇသဵင်ႈ မိုဝ်းပၢႆႈပႅတ်ႈ ဝၢႆႇလၢႆၵမ်းလၢႆၵမ်း။ မၼ်းၼႃႇလႅပ်ႈၸွမ်း တွၼ်ႈလဝ်ႈပတိသႃႇ ငဝ်းလိုပ်ႈလမ်းၵၼ် တီႈၶႃႈဢေႃႈၼေႃႈ။ တိင်ႇ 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 တႃလိင်ႇ တိင်ႇ တွႆႇ ႁွၼ်မေႃတႆႈ ယေႃးသဵင်ပီႈပီႈ။ ၸိမ်ႇဢႃႇယုင်ႇ မၢၵ်ႇတႃလိုၼ်းယႃႉ ပီႈၵွၼ်းလီဢွၼ်ႇဢီႈ ႁဝ်းႁၵ်ႉသူပီႈၸၢႆးမႃး။ ၶႂ်ႈမေႃလိၵ်ႈယူႇၵျွင်း ၶႂ်ႈၸဵဝ်းတွင်းၵႆႇဝႃႈ ၶႂ်ႈၸၼႃႇငေႃး တေႃးသၼႃႇၵမ်ႇ ၶႂ်ႈလႆႈတၢၼ်ႇၶႂ်ႈၶီႈ ၼႃႈဢမ်ႇၵီႈတၢင်ဝၼ်း ၶႂ်ႈလႆႈတၢၼ်ႇတေတၢႆ ၶၢႆသင်ႇသိုဝ်ႉၵေႃႈၽွမ်ႉ ၶႂ်ႈလႆႈၸင်ႇမႆႈၸႂ် ၶႂ်ႈႁၼ်ၸင်ႇတုၵ်ႉၶ ၶႂ်ႈႁႂ်ႈပၢၼ်သၢဝ်လူႉ ႁႂ်ႈဝႆႈၸူႉၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸဝ်ႈၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် ၵွပ်ႈပိူဝ်ႈမၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇလႆႈယိၼ်း လႆႈဢုပ်ႇဢူဝ်းလႆႈဢူဝ်း ၸူဝ်းၵၼ်သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ဢၼ်ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈမႃး ၵျၢင်ႉၵမ်ၼပ်ႉယမ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁၼ်ၽိတ်ႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ ၽိတ်ႈၸေးၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းလွမ်မုၼ်တူၼ်ၸႂ် ပိုၼ်ၽႄပျႃးၼႄပၼ်ၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ လၢဝ်လႅင်လိုၼ်းဢေႃႈ ပိူင်မႂ်းမိူဝ်းမွၵ်ႇၼႄပၼ် မႄႈဢွၼ်ႇၵဝ်ႁဝ်း ႁႂ်ႈမၼ်းယိၼ်းႁူႉထိုင်လူၼႃႇ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၶၢႆမီးယူႇတီႈၵႆ ႁႃငိုၼ်းၼႆႉပေႉမႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ် ၸႂ်ၸပ်းတိတ်းယူႇ ပီမွင်းဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇႁူဝ်ၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမႄႈဢွၼ်ၵဝ် ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ။ လၢဝ်လႅင်လိုၼ်းဢေႃႈ ပိူင်မႂ်းမိူဝ်းမွၵ်ႇၼႄပၼ် မႄႈဢွၼ်ၵဝ်ႁဝ်း ႁႂ်ႈမၼ်းယိၼ်းႁူႉထိုင်လူၼႃႇ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၸၢႆးမီးယူႇတီႈၵႆ ႁႃငိုၼ်းၼႆႉပေႉမႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ်။ ၸႂ်ၸပ်းတိတ်းယူႇ ပီမွင်းဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇႁူဝ်ၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမႄႈဢွၼ်ၵဝ် ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉပႂ်ႉထႃႈထွမ်ႇငိၼ်းယူႇ တၢင်းႁူင်ႈပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ တီႈၼႆႈၵေႃႈ ၶဝ်ႈၼႃႇလီႇၵွင်မွင်းယၢမ်းမႃး လွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း တႆးပၢၼ်ၵဝ်ႇ ၶွင်ၼၢင်းမျႃႉတီႇ ပီႈၼွင်ႉႁဝ်းၶႃႈ လွမ်မုၼ်တူၼ်ၸႂ်ပၼ် လွင်ႈၽိင်ႈထုင်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈပၢႆးမွၼ်း တၢင်းမုၼ်ပျေႃႇ ၶွင်ၶိူဝ်းတႆးႁဝ်းၵေႃႈ သဵင်ၵွင်ႈသဵင်မွင်း လႆႈယိၼ်းၸွမ်းၵၼ်သေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶဵၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ လၢဝ်လႅင်းလိူၼ်ဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉပၢၼ်ပဵၼ်ၵူၼ်းမုၼ်ပဵၼ်ႁၢင်ႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈ ပိူၼ်ႈမီးတၢင်းသိုဝ်ႈယူဝ်းတေႃႇၵၼ် တႅပ်းတတ်းၸႂ်လႆႈပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၸွမ်းၵၼ်ယဝ်ႉ။ ၸိူဝ်းၸႃႉပဵၼ်လုၵ်ႈပဵၼ်မေး ယူႇတၢင်းပႃႈလင်ပႂ်ႉထႃႈ ၵေႃႉတီႈၵႂႃႇတၢင်းၼႃႈ ၸိူဝ်းၸႃႉတီႈပဵၼ်ၽူဝ်ၼႆၵေႃႈ မွင်းၼႃႈႁိူၼ်း ပိူၼ်ႈမီးတၢင်းသိုဝ်ႈယူဝ်းတေႃႇၵၼ် မၵ်းမၼ်ႈမၼ်ႈၵိုမ်း မီးပၵ်းပိူင်ယိူင်းမၢႆတေႃႇၵၼ်သေလႄႈ ၸိူဝ်းၸႃႉၵူၼ်းၸၢႆး ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇႁႃၵၢၼ်ႁႃငၢၼ်း တၢင်ႇဝၢၼ်ႈတၢင်ႇမိူင်းၵေႃႈယဝ်ႉ မွင်းပွၵ်ႈၶုၵ်းၸႂ်လႆႈၶႆႈၸႂ်ထိုင် လႆႈယိၼ်းၼမ်ႉၵႂၢမ်းပုၵ်ႉၼႆႉယဝ်ႉၼႆၵေႃႈ ပဵၼ်ဢၼ်ၶုၵ်းၸႂ်လႆႈၶႆႈၸႂ်ထိုင် ၸိူဝ်းၸႃႉပဵၼ်လုၵ်ႈပဵၼ်မေး ယူႇပႃႈလင် ယူႇတၢင်းႁိူၼ်းတၢင်းယေး ပေႃးၸိူင်ႉၼင်ႇၼၼ် ဢၼ်ၼႆႉၵေႃႈ မိူဝ်ႈပူၼ်ႉမႃးပဵၼ်မၢဝ်ႇ မိူဝ်ႈလဵဝ်ပဵၼ်ပေႃႈႁိူၼ်း ပိူၼ်ႈမႃးႁႃငိုၼ်းႁႃၶမ်းယူႇတၢင်းလမ်းပုၼ်း တုၵ်းယွၼ်းမႃးလၢႆဝၼ်းယဝ်ႉ ၽၢၵ်ႇတွၼ်ႈမိူဝ်းထိုင် ၸိူဝ်းၸႃႉယူႇထွမ်ႇယူႇတၢင်းႁိူၼ်း ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ လႆႈထွမ်ႇလႆႈယိၼ်းၸွမ်းၵၼ်ၼေႃႈ။ ယႃႇပေလိုမ်းၶႃႈ သျႄးပၼ်ၼမ်ၼမ်သေလႄႈ ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီၶိူဝ်းတႆး တေလႆႈၽႄၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၶၢဝ်ႇပေႃႇၸေးလေးပၢၼ်ၵဝ်ႇ တေလႆႈပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမီးတီႈပိုင်ႈဢိင်ဢႃးၵူဝ်းသေလႄႈ ၸူဝ်းၵၼ် ဝိၼ်ႇဝၢႆႇပိုတ်ႇၽၵ်းတူသဵၼ်ႈတၢင်းၵၢၵ်ႇသေႃး တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေၶႅမ်ႉလီၼႃႇ။ ပေႃးပီႈၼွင်ႉတႆး ပွင်ႇၸႅင်ႈလႅင်းၼႂ်းၵၢၼ်လီၵွင်းမူးၵုသူဝ်ႇ ငိူင်ႉဝႄႈၼႂ်းတၢင်းတီႈပဵၼ်ဢပျၢတ်ႈ တီႈပဵၼ်ဢၵုသူဝ်ႇ ၼႂ်းပၢၼ်ပဵၼ်ၵူၼ်း ယူႇၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်သေလႄႈ ၼဵၵ်းဝႆႉၸွမ်းတိတ်းတၢမ်းဝႆႉ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 13 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ၊ 13 ၶမ်ႈ ပေႉၵူႈၸဵင်ၼႃႈမိူင်း ပဵၼ်ၼင်ႇၼႆၶႃႈ။ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူၺ်ႇတီႈၼိုင်ႈ ပီႈၼွင်ႉတႆးႁဝ်းၶႃႈ။ လိူၼ်ၸဵင်ပဵၼ်လိူၼ်ၵိၵ်ႈၶႃႈဢေႃႈ။ ယဝ်ႉၵေႃႈ လိူၼ်ၸဵင်ၼၼ်ႉ တေၵႂႃႇမႂ်ႇမူၼ်း တေၵႂႃႇမႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း တေႁူပ်ႉထူပ်းၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ဝၼ်းမိူဝ်ႈႁိုဝ်းၼႆႉယဝ်ႉၶႃႈ။ ဢႃႇၼႃႇၶွင်လိူၼ် ၼမ်ႉတွၼ်းၽွၼ်းလီၶွင်လိူၼ် ဢႃႇၼႃႇၶွင်လႅတ်ႇ ၼမ်ႉတွၼ်းၽွၼ်းလီၶွင်လႅတ်ႇ တေမႃးႁူပ်ႉထူပ်းၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းဝၼ်းလိူၼ်မူၼ်း ႁူၺ်ႇဢွၼ်တၢင်းသုတ်း တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီတႆး 2119 ၼီႈၼႆႉၶႃႈၼေႃႈ။ ဢႃႇၼႃႇဢဵၼ်ႁႅင်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇၶွင်လိူၼ် ဢႃႇၼႃႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇၶွင်ဢဵၼ်ႁႅင်းၶွင်လႅတ်ႇ ႁူပ်ႉထူပ်းၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်းလီ ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 13 လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်း။ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉ ဢမ်ႇလီၶၢႆႉၶႃႈ။ ပေႃးယုၵ်ႉၶၢႆႉၵႂႃႇၺႃးဝၼ်းမိူဝ်ႈၼႆႉ ၵမ်းၵေႃႈႁၢမ်းၵၢၼ်ႁၢမ်းငၢၼ်းဝႃႈ ၵမ်းၵေႃႈလႆႈၸပ်းယေႃးၵႃႇၼႃႇဝႃႈ ၵမ်းၵေႃႈမီးတၢင်းၶီတၢင်းလိူတ်ႇတၢင်းမႆႈဝႃႈ ၼႃႈၵၢၼ်ယုပ်ႈယွမ်း ၼႃႈႁိူၼ်းတႅၵ်ႇယၢႆႈဝႃႈ ၸႃႉၸိူဝ်းၼႆႉ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉၶၢႆႉတီႈယူႇတီႈၵိၼ်လႄႈ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း ဢမ်ႇပဵၼ်ပုၼ်ႈၽွၼ်းလီ ၼႂ်းၵၢမ်ႇၸႃႇတႃႇပၢၼ်ပဵၼ်ၵူၼ်း။ ဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈ ၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် မိူဝ်ႈၼႆႉ ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃးၵေႃႈယဝ်ႉ။ လွင်ႈႁႆႈလွင်ႈၼႃးလွင်ႈသူၼ် လီငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ တႄႇၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်တႄႇၼႃႈႁိူၼ်း တႅပ်းတတ်းၸႂ် တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၼႄႇ ႁဵတ်းပွႆးပၢင်ၶႅၵ်ႇၼႄႇ ၺႃးဝၼ်းမိူဝ်ႈၼႆႉ ၵမ်းလိုၼ်းသုတ်း လႆႈလူႉႁၢႆတၢႆပႅတ်ႈၵၼ်ၶႃႈ။ မွင်ၵေႃႉ တိုၵ်ႉတႄႇၼႃႈႁိူၼ်းမႃး တိုၵ်ႉလႆႈပဵၼ်ဝူင်ႈပဵၼ်လိူၼ်ၵူၺ်း ၵိုင်ႇၵၢင်ႇၺႃးၽေး ၵိုင်ႇၵၢင်ႇၺႃးၵႃႈၽႃႇသႂ်ႇဝႃႈ လႆႈတၢႆႁူင်တၢႆၽၢႆးပႅတ်ႈၵၼ်ဝႃႈ ၸႃႉၸိူဝ်းၼႆႉ လႆႈယၢၼ်ၵၼ် လႆႈယူႇၸွမ်းၵၼ် ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇလႄႇၵၼ်ၶႃႈ ဢမ်ႇၸႂ်ႈၶေႃႈႁၢမ်ႈသီး။ ၽႂ်လႂ် ဢမ်ႇမီးတၢင်းၵျၢင်ႉလီၵမ်လီၵေႃႈ ၵိုင်ႇၵၢင်ႇလႃႇလီႁဵတ်းၵႂႃႇ ၵေႃႇၼႃႈႁိူၼ်း ၵၢမ်ႇၸတႃႇတူဝ်ၸဝ်ႈၵဝ်ႇ တေလႆႈပဵၼ်ၼင်ႇၼၼ်။ ၵူၼ်းမီးတၢင်းၵျၢင်ႉလီၵမ်လီ ပိူၼ်ႈၵေႃႈငိူင်ႉဝႄႈ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ပဵၼ်လိူၼ်ၵိၵ်ႈပႃး လိူၼ်ၸဵင် မၼ်းပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉတူၺ်းဢဝ်ၶႃႈလႄႈ လႃႇလီႁဵတ်းၵႂႃႇ တႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႇၶူဝ်းလဵင်းယူႇၵိၼ်ၵၼ် လၵ်ႉပၢႆႈၸွမ်းၵၼ် ၺႃးဝၼ်းတိမ်ႇလီ ၺႃးလိူၼ်ၵိၵ်ႈယဝ်ႉ။ ၽူဝ်ယူႇၵဵင်းမႆႇ ပုၼ်ႉၼႃႇ မေးယူႇလမ်းပၢင်း ပုၼ်ႉၼႃႇၶႃႈ။ ၽူဝ်ယူႇမႄႈႁွင်ႈသွၼ်ၶႃႈ ပုၼ်ႉၼႃႇ မေးၵႂႃႇယူႇၵဵင်းမႆႇ ၸႃႉၸိူဝ်းၼႆႉၼႄႇ။ မေးယူႇၵဵင်းမႆႇ ၽူဝ်ယူႇတၢင်းမိူင်းၵွၵ်ႇပုၼ်ႉၼႄႇ ၸႃႉၸိူဝ်းၼႆႉ။ မွင်ၵေႃႉလႆႈတုၵ်ႉၶယၢပ်ႇၵိၼ်း ပေႃးဢမ်ႇလႆႈယူႇၸွမ်းၵၼ် ၶဝ်ၸိုဝ်ႈဝႃႈ တႄႇၼႃႈႁိူၼ်းၵူၺ်း။ တႃႇတီႈတေလႆႈယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်းၵၼ် ၸွႆႈၵၼ်ႁဵတ်းဢၢင်ႈသၢင်ႈပွင် တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ မၼ်းယၢပ်ႇၼႃႇ။ ၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း ပိူၼ်ႈထိုင် လႄႇၵၼ်ၵျၢင်ႉၵမ်ၼပ်ႉယမ် တႄႇၼႃႈႁိူၼ်း ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၼၼ်ႉ လႄႇၵၼ်ပဵၼ်လိူၼ်ၵူပ်ႉၶႃႈ။ လိူၼ် 4 ၼႄႇ လိူၼ် 6 ၼႄႇ လိူၼ် 12 ၼႄႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၵွပ်ႈပိူဝ်ႈမွင်ၵေႃႉ ၵေႃႈဢမ်ႇယုမ်ႇယမ် ဢမ်ႇၼပ်ႉယမ်သင်သေမဵဝ်း ပေႃးဢမ်ႇပႆႇလႆႈတုၵ်ႉၶယၢပ်ႇၵိၼ်း ၵေႃႈဢမ်ႇပႆႇပွင်ႇၸႂ်။ မွင်ၵေႃႉတုၵ်ႉၶယၢပ်ႇၵိၼ်းယဝ်ႉ ၵေႃႈဢမ်ႇပႆႇပွင်ႇၸႂ်ၵေႃႈမီး ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇပိူၼ်ႈ ဝႃႇသၼႃႇပိူၼ်ႈ မၼ်းထိုၵ်ႇတႃႇတီႈတေလႆႈ ႁူပ်ႉထူပ်းတၢင်းၵျၢင်ႉလီၵမ်လီ ပၢၼ်ပဵၼ်ၵူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ တၼ်းတၼ်းယယ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ မိူဝ်ႈၼႆႉၼၼ်ႉ ႁွင်ႉၶႂၼ် ၶႂၼ်မႃးယူႇၶႃႈ ဝၼ်းမိူဝ်ႈၼႆႉ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ဢဝ်လုၵ်ႈဢဝ်ႁူၺ်ႇလႆႈၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ထႆႇထုတၢဝ်ႉၸၢင်ႉၵႅဝ်ႈမႃးႁူင်း ပဵၼ်ပုၼ်ႈၽွၼ်းလီယူႇ လွင်ႈၽုၵ်ႇလွင်ႈသွမ်ႈ ဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၶႃႈ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈယုၵ်ႉတူဝ်ယေႃႈ ၶိင်းတၢင်းယိင်းလႄႈၸၢႆး တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဝ်တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ လူင်းဢလၢင်းပႃးၵၼ်ၵႂႃႇ ၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေမႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 16 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းတီႈ 15 လႄႈ 16 ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပဵၼ်ပုၼ်ႈၽွၼ်းလီၼႃႇ တႃႇဝုၼ်ႇပုၼ်ႈၽွၼ်း။ မွင်ၵေႃႉ မီးၽူဝ်တီႈၶီႈယၢၼ်ၶီႈၵူဝ်ၼႄႇ၊ မွင်ၵေႃႉ မီးမေးတီႈၶီႈယၢၼ်ၶီႈၵူဝ်ၼႄႇ၊ ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ တႃႇတီႈတေမီးတၢင်းႁတ်းႁၢၼ် တႃႇတီႈတေပွင်ၵၢၼ်ၼႃႈႁိူၼ်းၼႃႈၵၢၼ် လွင်ႈလုၵ်ႈလွင်ႈလၢင်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ မွင်ၵေႃႉၵေႃႈ တူၵ်းယူႇၼႂ်းတၢင်းလပ်းသိင်ႇၽိတ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ထိုင်ႁွတ်ႈၽႅဝ်ၽွင်းယၢမ်းလိူၼ်မူၼ်းမႃး ပိူၼ်ႈလႄႇၵၼ်ၵျၢင်ႉလီၵမ်လီ သၢင်ႈပႃႇရမီႇ ၸဵမ်ဢၼ်တႃႇၼ သီႇလ ၽႃႇဝၼႃႇ မဝ်ႇၵႃး တၢင်းၵဵဝ်ႇၸႃးပီႈၼွင်ႉတႆးႁဝ်း ပိူၼ်ႈလႄႇၵၼ်တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း သူးတွင်းတိူင်း ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၸႂ်တီႈပိူၼ်ႈႁွင်ႉဝႃႈ မၼေႃးၵၢမ်ႇ ၼႂ်းပႃႇလိ။ ပေႃးမၼ်းမူတ်းမၼ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပၼ်မၼေႃးၵၢမ်ႇ ပၢၼ်ပဵၼ်ၵူၼ်းယဝ်ႉ မၼ်းတေထွင်ႇပိူင်းပၼ် တၢင်းၵႃႇယၵၢမ်ႇ လႄႈ ဝၸီႇၵၢမ်ႇ။ တၢင်းႁဵတ်းႁဝ်းၵေႃႈမူတ်းသႂ် ၸႂ်ႁဝ်းမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပၼ်ဝႃႇၸႃႇ ဝၸီႇၵၢမ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်း ႁဝ်းတေမေႃဢုပ်ႇမေႃလၢတ်ႈ သူပ်းတေမေႃဢႃႈ ၼႃႈတေမေႃယုမ်ႉ ၵူၼ်းၵႃႉၼၢႆးၶၢႆ ဢုပ်ႇလၢတ်ႈလွင်ႈလႂ် ၶူဝ်းၵုၼ်ႇၵေႃႈ ပဵၼ်ဢၼ်ၵႃႉဢွင်ႇၶၢႆမၢၼ်။ ႁဝ်းပဵၼ်ပေႃႈပဵၼ်မႄႈ ႁဝ်းဢမ်ႇလၢတ်ႈၵႂၢမ်းမိူၵ်ႈၵႂၢမ်းလိူင်ႇ ဢမ်ႇပဵၼ်ၵႂၢမ်းမိူၵ်ႈၵႂၢမ်းၵျႂႃႇ ဢမ်ႇထၢမ်ႁႅမ်ထၢမ်ငႅၼ်း ဢမ်ႇထၢမ်တႅၼ်ႇထၢမ်ပေႃႉထၢမ်ႁႅမ် တေႃႇလုၵ်ႈတေႃႇလၢင်း လုၵ်ႈလၢင်းၵေႃႈတေႁၵ်ႉႁဝ်း လုၵ်ႈလၢၼ်ၵေႃႈတေပႅင်းတေႃႇႁဝ်း ၼၼ်ႉၶႃႈယဝ်ႉ။ ၸေႇတၼႃႇထိုင်လႆႈ ႁႂ်ႈပီႈၼွင်ႉတႆးလႆႈၼပ်ႉယမ်ၵူဝ်းၵႂၢႆႇၵၼ် ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တႃႇတီႈတေၵျၢမ်းတေႃႇၵၼ် ပေႃႈမႄႈပိူၼ်ႈၵေႃႈဢမ်ႇပေႉၵိၼ်လုၵ်ႈ ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅၼ်ဢမ်ႇငႅၼ်း တေႃႇလုၵ်ႈတေႃႇလၢၼ်။ မၼ်းပဵၼ်ပုၼ်ႈၽွၼ်းလီၶႃႈ ၵွပ်ႈပိူဝ်ႈႁဝ်းၵိူတ်ႇမႃးၼႂ်းၵႄႈၵၢင် ပုတ်ႉထသႃႇသၼႃႇ။ ပေႃးၸိူင်ႉၼင်ႇၼၼ် ပႃႇၼႃႇတိပႃႇတႃႇ ပိူၼ်ႈဢမ်ႇႁႂ်ႈထုပ်ႉ ဢမ်ႇႁႂ်ႈပေႃႉ ဢမ်ႇႁႂ်ႈႁႅမ် ဢမ်ႇႁႂ်ႈငႅၼ်းတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ်။ ဢတိၼ်ႇၼႃႇတႃႇၼႃႇ ဢုၵ်ႉၸႃႇပိၵ်ႉၸေး ၶူဝ်းၶွင် ၶွင်ၽႂ်လႂ် ပိူၼ်ႈဢမ်ႇလီလၵ်ႉ ဢမ်ႇလီမၢပ်ႇ ဢမ်ႇလီမႂ်ႇ ဢမ်ႇလီယိပ်းဢဝ်ၶွင်ၵၼ်။ ၵႃႇမေႇသု မိတ်ႉသႃႇ ဢမ်ႇလီၵူတ်ႉၽူဝ်ၵူတ်ႉမေးဢဝ်ၶွင်ပိူၼ်ႈ ၵူတ်ႉဢဝ်ၽူဝ်ပိူၼ်ႈ ၵူတ်ႉဢဝ်မေးပိူၼ်ႈ ယႃႉတဝ်ႈၵဝ်း ႁႂ်ႈၽူဝ်မေးပိူၼ်ႈ တႅၵ်ႇယၢႆႈယုင်ႈယၢႆႈတေႃႇၵၼ် ၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ ၼၼ်ႉၼႃႇ ၶေႃႈၵႃႇမေႇသု မုသႃႇဝႃႇတႃႇ ၵေႃႈဝႃႇၸႃႇၼမ်ႉၵႂၢမ်း ပိယဝႃႇၸႃႇ ဝႃႇၸႃႇၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ငႄႈ ႁႂ်ႈႁဝ်းၶႃႈၵျၢင်ႉၵမ် ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ပေႃႈမႄႈ ဢုပ်ႇၵႂၢမ်းဢေႃႈဢေႃႈၶႃႈၶႃႈ ၵႂၢမ်းမူၼ်ႈၵႂၢမ်းပျေႃႇ ၵႂၢမ်းမူၼ်ႈၵႂၢမ်းဝၢၼ် တေႃႇလုၵ်ႈတေႃႇလၢင်း လုၵ်ႈလၢင်းၵေႃႈ တေႁၵ်ႉတေပႅင်း တေမႃးၶတ်းၸႂ်သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၶွင်ပေႃႈမႄႈ တေသိုပ်ႇတိုဝ်းၵမ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႆႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈၽိတ်းပိူင်ႁိုင်ၵိူင်ႇၵႂႃႇယဝ်ႉ လႃႇလႃႇထႃႇထႃႇ ပေႃႉပေႃႉႁႅမ်ႁႅမ် ငႅၼ်းငႅၼ်း သေႃႇသူၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ် တႅၵ်ႇယၢႆႈတေႃႇၵၼ် မႂ်းတူၺ်းလူး မၼ်းတမ်းမိူၼ်ပီႈဢၢႆႈပီႈၼၢင်းမႂ်း တူၺ်းလူး တမ်းမိူၼ်ၼွင်ႉယိင်းၼွင်ႉၸၢႆးမႂ်း ဢဝ်ပီႈဢၢႆႈပီႈၼၢင်းမႃး တူႉတႅၵ်ႇတႅင်ႇၼိုင်ႈတၢင်း ၵေႃႉတီႈပဵၼ်ၼွင်ႉ ဢဝ်တၢင်းတီႈပဵၼ်ၼွင်ႉ တူႉတႅၵ်ႇတႅင်ႇၼိုင်ႈတၢင်း ပီႈဢၢႆႈပီႈၼၢင်း ၼႆႉပိူၼ်ႈႁွင်ႉဝႃႈ ပေႃႈမႄႈ သေႃႇသူၼ်းႁႂ်ႈလုၵ်ႈလၢင်းလုၵ်ႈလၢၼ်ၼၼ်ႉ လႆႈတႅၵ်ႇယၢႆႈယုင်ႈယၢႆႈ ႁဵတ်းႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈၼၼ်ႉ မၼ်းၵေႃႈတေၸၢၼ်ႇၸင်းတေႃႇၵၼ် ႁဵတ်းႁႂ်ႈၼႃႈႁိူၼ်းတႅၵ်ႇယၢႆႈ ၼၼ်ႉယူႇၼႂ်းၶေႃႈတီႈသီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သုရႃႇမေႇရယ ၶေႃႈတီႈႁႃႈ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃ ၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ဢမ်ႇၸႂ်ႈၶေႃႈႁၢမ်ႈသီႇ ပီႈၼွင်ႉႁဝ်းၶႃႈ မၼ်းယူႇတီႈဝူတ်ႈၽႂ်ၵေႃႈၵၢမ်ႇမၼ်း ၼၼ်ႉၶႃႈယဝ်ႉ။ ၽႂ်လႂ်ယူႇယၢၼ်ၵႆလႆႈ ဢမ်ႇလႆႈၵႂႃႇသုၵ်ႉယုင်ႈယုင်ႈၵဵဝ်ႇလူၺ်ႈ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃ ပၢၼ်ပဵၼ်ၵူၼ်း ၵူၼ်းၵေႃႉၼၼ်ႉၵေႃႈ တၢင်းယူႇလီတေၼမ်ၶႃႈ တၢင်းၵျၢင်ႉတၢင်းၵမ်ၵေႃႈ တေၸိုဝ်ႈတေၸႂ်ႈၵႂႃႇ ဝၼ်းတႃႇမိူဝ်းၼႃႈ။ ၶိူဝ်းတႆးႁဝ်း ထိုင်လႄႉၵၼ်ၵျၢင်ႉၵမ်ၼပ်ႉယမ်သေလႄႈ ၼႂ်းၼိုင်ႈဝူင်ႈ 7 ဝၼ်း ထိုင်ဝၼ်းၽိတ်ႈမႃး ပိူၼ်ႈၵေႃႈႁၢင်ႈႁႅၼ်းယဝ်ႉလူး ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇယဝ်ႉလူး။ ၼင်ႇႁိုဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ပုတ်ႉထသႃႇသၼႃႇ တေထွင်ႇပိူင်ပၼ် တၢင်းၵျၢင်ႉလီၵမ်လီႁဝ်း ပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ မေႃလဵပ်ႈႁဵၼ်းႁူႉ ဢူဝ်ႈ ဢၼ်ၼႆႉ ၸိုဝ်ႈၸႂ်ႈတေႃႇဝူတ်ႈတေႃႇၵၢမ်ႇႁဝ်းလူးၼႆ။ ပတိပတ်ႉတိသႃႇသၼႃႇ ဢဝ်တၢင်းၵျၢင်ႉလီၵမ်လီ မႃးၵျၢင်ႉၵမ်ၼပ်ႉယမ်ယဝ်ႉ ဢူဝ်ႈ ပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းလူးၼႆ တေႃႇၼႃႈႁိူၼ်းလူးၼႆ ပဵၼ်ၽွၼ်းလီတေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေးလူးၼႆ ၵျၢင်ႉၵမ်ၼပ်ႉယမ်မၼ်းၸိုဝ်ႈၸႂ်ႈ ႁဝ်းၵေႃႈမီးပၢၵ်ႇမီးပိူင်ၵႂႃႇၼႃႈ။ ၵမ်းၼၼ်ႉၵေႃႈ တေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ လႆႈမီးတၢင်းတဵတ်ႈယဵၼ်ၼႂ်းပၢၼ်ၵူၼ်း။ ဢူဝ်ႈ ဢၼ်ၼၼ်ႉလွင်ႈၶွင်ပိူၼ်ႈ မၼ်းဢမ်ႇၵဵဝ်ႇလူၺ်ႈႁဝ်း။ ႁဝ်းမေႃၶျွတ်ႈ ႁဝ်းမေႃၶျႃးဝႆႉ ႁဝ်းမေႃတမ်ဝႆႉ ႁဝ်းဢမ်ႇလႆႈၵႂႃႇသုၵ်ႉယုင်ႈတေႃႇပိူၼ်ႈ ႁဝ်းဢမ်ႇလႆႈဢဝ်မႃးဝူၼ်ႉ ဢမ်ႇလႆႈဢဝ်မႃးသုၵ်ႉဢူၼ်ႇမေႃႈၼႂ်းႁိူၼ်းႁဝ်း ၼႂ်းၼႃႈႁိူၼ်းႁဝ်း တေႃႇလုၵ်ႈတေႃႇလၢင်း။ ၵူၺ်းၼႃႇဝႃႈ ၵေႃႉလႂ်ဢမ်ႇပွင်ႇၸႂ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇယဝ်ႉ ၵႆႉဢဝ်လွင်ႈၵေႃႉၼၼ်ႉၵေႃႉၼႆႉ မႃးတူႉတႅၵ်ႇတႅင်ႇၼိူင်းဢႃႈ။ တူၺ်းလူး ၶဝ်မီးၽူဝ်လီတၢၼ်ႇၼၼ်ႉ၊ တူၺ်းလူး ၶဝ်မီးမေးလီတၢၼ်ႇၼၼ်ႉ၊ တူၺ်းလူး လုၵ်ႈလၢင်းၶဝ်လီတၢၼ်ႇၼႆႉ။ ဢၼ်ၼၼ်ႉ မၼ်းပဵၼ်ပုၼ်ႈၽွၼ်းလီ ဢဝ်ၵူၼ်းတၢင်းၼွၵ်ႈ မႃးသုၵ်ႉယုင်ႈၼႂ်းၼႃႈႁိူၼ်း။ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ၵူၼ်းသွင်ၵေႃႉ ၽူဝ်လႄႈမေး မေးလႄႈၽူဝ် ပိူၼ်ႈတိူင်ႇပၢင်ႇၵၼ် ၶိုင်ပွင်ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ် ပႆၼႂ်းသဵၼ်ႈတၢင်းလဵဝ်ၵၼ်ယဝ်ႉ ႁဵတ်းႁႂ်ႈၼႃႈႁိူၼ်းၼၼ်ႉ ၶိုၼ်ႈယႂ်ႇတူဝ်ႈတွၼ်းသေလႄႈ တေမီးတၢင်းမၼ်ႈၵိုမ်းၵႂႃႇၼႃႈ။ ၵေႃႈပွင်ႇဝႃႈ လႆႈၵႂႃႇယူႇၼႂ်းပတိဝေႇတသႃႇသၼႃႇ ဢမ်ႇလႆႈသုၵ်ႉယုင်ႈၸွမ်းၽႂ်လႂ်။ ဢၼ်လႂ်လွင်ႈၶွင်ၼႃႈဝၢၼ်ႈ ဢၼ်လႂ်လွင်ႈၶွင်ၼႃႈႁိူၼ်း ၸႃႉၸိူဝ်းၼႆႉ ပိူၼ်ႈႁူႉၸၵ်းလိူၵ်ႈယွႆႈ မေႃထတ်းသၢင်ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပေႃးပဵၼ်လိူၼ်မူၼ်းမႃး ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်သေလႄႈ ၵမ်ႈၼမ်ၼမ် ပိူၼ်ႈလႄႉၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႇပၼ် တေပဵၼ်ပုၼ်ႈၽွၼ်းလီၼႃႇ။ တႃႇၵေႃႉတီႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၽႂ်ၸပ်းတဵၼ်းတႆႇ ႁူပ်ႉထူပ်းထိုင်ၺႃးဝၼ်းလိူၼ်မူၼ်း မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈတႅင် မိူၼ်ၼင်ႇပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉသႃလပီး ၸႃႉၸိူဝ်းၼႆႉ ပွင်ႇၸႂ်လီ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈႁဵတ်းၵၢၼ်ယူႇတၢင်းလွႆၶမ်း မႄႈပႃႈပေႃႈလုင်း တီႈယူႇတၢင်းသူၼ်သတ်းၵဵင်းမႆႇ ၸႃႉၸိူဝ်းၼႆႉ ပိူၼ်ႈပူႇၸေႃႇၵူဝ်းၵႆႇမႃး ဢမ်ႇၸႂ်ႈလႄႈဝႃႈ တိုၵ်ႉမိူဝ်ႈဝႃးမိူဝ်ႈသိုၼ်း မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈႁူပ်ႉထူပ်းၺႃး မိူဝ်ႈဢမ်ႇပႆႇလႆႈၵူဝ်းၵႆႇတႆႇ ၸွင်ႇႁၼ်ၶႃႈ။ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉ ပေႃးၸႂ်လႄႈ လီဢႃႈ လုၵ်ႈလၢင်းလုၵ်ႈလၢၼ် ၶဝ်သိုဝ်ႉၽူင်းမႂ်ႇပၼ် ၶဝ်ႁႂ်ႈထွမ်ႇတၢင်းၾဵတ်ႉပုၵ်ႉ ယႃႇတိၵႃႇ ပီႈလႄႈၼွင်ႉ ၶဝ်ၵေႃႈသျႄးမႃးပၼ် လႆႈထွမ်ႇငိၼ်းသေလႄႈ ႁဝ်းလႆႈထွမ်ႇငိၼ်းဢွၼ်တၢင်းၵေႃႈ မီးတၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းယဝ်ႉၶႃႈ။ လႆႈၵႂႃႇၽိတ်ႈပၢင်း ပူႇၸေႃႇမႃးၵူဝ်းၵႆႇတႆႇ မိူဝ်ႈလႆႈသၢမ်ပၢတ်ႈယဝ်ႉ ဢၵျူဝ်းမၼ်းပေႃႇမႃးၶႃႈ။ ဢၼ်ၼႆႉ ပီႈၼွင်ႉတၢင်းသူၼ်သတ်း ယဝ်ႉ ပီႈၼွင်ႉတၢင်းလွႆၶမ်း ဢလူဝ်ႇ ႁဝ်းပုၵ်ႉၸေႃႇၵူဝ်းၵႆႇတႆႈမႃး 6 လိူၼ်ပၢႆ ပေႃးၸေးလေး ဢၵျူဝ်းမၼ်းၵေႃႈႁၼ်ယဝ်ႉၶႃႈ။ မိူဝ်ႈပူၼ်ႉမႃး မိူဝ်ႈပႆႇလႆႈၵူဝ်းၵႆႇတႆႈ ၽူဝ်မေးၼႆႉ ၵၢင်ၶမ်ႈမႃးၼႆႉ ဢလူဝ်ႇ မေႃးမေးၵၼ်ယူႇတႃႇသေႇ လၢတ်ႈၵႂၢမ်းတေႃႇၵၼ်ၼႆႉ မၼ်းပူၼ်ႉသၢမ်ၶေႃႈ မေႃးမေးၵၼ်ၼေႃႈဝႃႈ။ မိူဝ်ႈလဵဝ် ထွမ်ႇၵူႈမိူဝ်ႈၵူႈဝၼ်း လႆႈပုၵ်ႉၸေႃႇၵူဝ်းၵႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လမ်ႇ ၵၢတ်ႇဢမ်ႇၵျႃႇ ဢလူဝ်ႇလူဝ်ႇ မိူဝ်ႈၼႆႉ တေဢဝ်ဝၼ်းတီႈလႆႈပုၵ်ႉၸေႃႇမႃး ပူၼ်ႉ 6 လိူၼ်မႃးယဝ်ႉ ႁဝ်းၶႃႈလႆႈတႆႈၵူႈလိူၼ်လိူၼ် ၼၼ်ႉၶႃႈလူး။ မိူဝ်ႈလဵဝ်ၵေႃႈ ပဵၼ်ၽူဝ်လီမေးမျၢတ်ႈတေႃႇၵၼ် ပဵၼ်ဢၼ်ၸူမ်းသိူဝ်းၸွမ်း ဢမ်ႇပေႉၵိၼ်ၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15၊ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 16၊ တၼင်းၼူၺ်ႇ ဝၼ်းတိတ်ႉ တီႈ 15 ၸိူဝ်းၸႃႉႁဝ်းတေတႆႈထွင်ႇ ပိုင်ႈပၼ်ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်း ၶၢဝ်းတၢင်းတီႈလီ မီးပိင်ႇၺႃႇၺၢၼ်ႇတီႈလီ ၽူဝ်တီႈလီ မေးတီႈလီ ၵေႃႉႁၵ်ႉတီႈလီ ၼႃႈၵၢၼ်တီႈလီ ၼင်ႇႁိုဝ်ႁဝ်းၶႃႈတေလႆႈႁွမ်သိမ်းငိုၼ်းၶမ်းလႆႈ ၼင်ႇႁိုဝ်ႁဝ်းၶႃႈတေလႆႈယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ႁႂ်ႈမၼ်းမီးၵႃႈၶၼ်တၢၼ်ႇၽူဝ်းၵႂႃႇတၢင်းၼႃႈၼၼ်ႉၵေႃႈ ႁဝ်းလူဝ်ႇမီးငိုၼ်း ႁဝ်းလူဝ်ႇမီးၶမ်း ႁဝ်းလူဝ်ႇမီးဢုၵ်ႉၸႃႇပိၵ်ႉၸေး ၼၼ်ႉၶႃႈယဝ်ႉ။ ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း ၸင်ႇၵွႆႈယႂ်ႇလူင်ၵႂႃႇ ဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈႁဝ်းၶႃႈယူႇၼႂ်းလူၵ်ႈၶွင်လေႃးၵီႇယ ဢၼ်လႂ်လီၵျႃႉ ဝတ်ႉတသင်ႇသရႃႇ တႃႇပၼ်ၵႂႃႇပၼ်မႃး။ သင်ႇၶႃႇရၶွင်ၵူၼ်း မၼ်းဢမ်ႇၸႂ်ႈၼုမ်ႇလူင်း မၼ်းဢမ်ႇၸႂ်ႈဢေႇလူင်း ဢယွႆႇၵူၼ်း မၼ်းဢမ်ႇၸႂ်ႈဢေႇလူင်း မၼ်းတေၼမ်ၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ ႁဝ်းလႆႈႁဵတ်းဢၢင်ႈသၢင်ႈပွင် တေတင်ႈပုၵ်းတင်ႈဝႆႉ ပၼ်လုၵ်ႈလၢင်းလုၵ်ႈလၢၼ် လႆႈယုၵ်ႉယွင်ႈတၢင်းပဵၼ်ယူႇယဝ်ႉ။ ၵႃႈပၢၼ်လုၵ်ႈႁဝ်း ၵႃႈပၢၼ်လၢၼ်ႁဝ်း ၶဝ်ၵေႃႈတေဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇၵႃႈပၢၼ်ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း လႄႈ တူဝ်ႁဝ်း ၼႆႉပဵၼ်ပုၼ်ႈၽွၼ်းလီၼႃႇၶႃႈ။ လိူၼ်မူၼ်းႁူၺ်ႇဢွၼ်တၢင်းသုတ်း ပီႈၼွင်ႉတႆး တေၵႂႃႇမူၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ပုၵ်ႉၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်း တိုဝ်းၵမ်ၼႂ်းပီ 2568 ဝႃႇ ပီတေမႃး ၶိုင်ပွင်ပၼ်ယဝ်ႉၶႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢိတ်ႇဢွၵ်ႇမႃး ပေႃႉဢွၵ်ႇမႃး ပဵၼ်သွင်ၽႃႇသႃႇ လႆႈလီၼႃႇ ၵျၢင်ႉလီၵမ်းလီ ဝၼ်းလီဝၼ်းထုၼ်း ဝၼ်းလီဝၼ်းပႅတ်ႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၼပ်ႉတွၵ်ႇထတ်းသၢင်ဢွၵ်ႇမႃးပၼ်ယဝ်ႉၶႃႈ။ ပေႃႉဢွၵ်ႇမႃးပဵၼ်လိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ပုၵ်ႉၸေႃႇၵူဝ်းၵႆႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃ သေႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈၽႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈထဝ်ႈယုင်ႇၶႃႈ တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၸွမ်းၸႂ်ယူႇၵူႈၶၢဝ်း ၵူၺ်းၵွၼ်ႇႁိုဝ် လူႉလိူၼ်ႈလွၼ်ႉၼိူဝ်ၵၢင်ႁၢဝ် ပၼ်သၢႆႁိူဝ်ႈလႅင်းသႂ် ၵႅၼ်ႇလီသိူဝ်း မိူၼ်ႁဝ်းလႆႈႁၵ်ႉၵၼ်မႃး ယၢမ်းၼႆႉ ၸၢႆးပႆႇၶႅၼ်းဢိမ်ႇလႄႈ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်း ၸိူင်ႉၼႆ ၼၢင်းၵႅၼ်ႇသင်ပဵၼ်မႃးယိၼ်းၽၢၼ် မိူဝ်ႈမီးယူႇဢွင်ႇဢူၵ်းၸႂ် ၵမ်းၼၼ်ႉ ႁၵ်ႉၵၼ်ဢိမ်ႇၽၢင်ၽၢင်ၼမ်ၼေႃႈ ႁႂ်ႈမူၼ်ႈသိူဝ်းၸွမ်းၵၼ်မိူဝ်ႈယၢမ်းၼၼ်ႉ ႁႂ်ႈၸႂ်ၵွၼ်ႇ ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ ၸူမ်းတႄႉတႄႉၶႃႈ ၶမ်ႈၶိုၼ်းလိူၼ်လႅင်း ၼမ်ႉၵႂၢမ်းၶွင်မႄႈထဝ်ႈၼၢင်းၶႃႈ ၼၢင်းၼၢင်းၶႃႈ။ ဢၼ်ၼႆႉၵေႃႈ မႄႈထဝ်ႈတီႈယူႇတၢင်းမႄႈတႅင် တုၵ်းယွၼ်းမႃး ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းႁဝ်း ႁဝ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လူးၼေႃႈ။ မွင်ၵေႃႉ မၼေႃးၵမ်ႇ မၢၵ်ႇႁူဝ်ၸႂ်မၼ်းၵေႃႈ လူဝ်ႇၶုၵ်းၸႂ်လႆႈၶႂ်ႈၸႂ်ထိုင် ၵေႃႉႁၵ်ႉၵေႃႉပႅင်းၵၼ်သေလႄႈ မွင်ၵေႃႉၵေႃႈ ၶုၵ်းၸႂ်လႆႈၶႂ်ႈၸႂ်ထိုင် တေႃႇလုၵ်ႈလၢင်းလုၵ်ႈလၢၼ်ၼႆႉ တေႃႇၵေႃႉႁၵ်ႉၵေႃႉတမ်ၸႂ်ၼႆႉ မွင်ၵေႃႉ ၵႃႇယၵမ်ႇ ၵႃႇယတူဝ်ၶိင်းၵေႃႈ ၶုၵ်းၸႂ်လႆႈၶႂ်ႈၸႂ်ထိုင် လူဝ်ႇမီးၵေႃႉလူလွမ်လုမ်းလႃး တေႃႇၵၼ်လႄႈ မွင်ၵေႃႉၵေႃႈဝႃႈ လွင်ႈဝႃႇၸႃႇဝၸီႇၵမ်ႇ ၵေႃႈၶႂ်ႈမီးၵေႃႉဢုပ်ႇၵေႃႉတိူင်ႇပၢင်ႇ တေႃႇၵၼ် ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းၽၢင် တီႈၼမ်ႉမေႃႇသၢဝ်းဝႃး ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ သႅင်ၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈတီႈၼၼ်ႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး တၢင်းဝဵင်းႁႅင်ႇၶႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းႁႅင်ႇၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃး ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးလုၵ်ႈဝၼ်း ပဵၼ်လုၵ်ႈဝၼ်းဢူၼ်ပိူဝ်ႉ ပေႃးၸိူင်ႉၼင်ႇၼၼ် တေႁဵတ်းႁႅၵ်ႈလွင်ႈလႂ် တေလူင်းဢလၢင်းလွင်ႈလႂ် တွင်ႈထၢမ်ထိုင်သြႃႇသမႃး တိူင်ႇပၢင်ႇၵၼ်သေလႄႈ ၸင်ႇၵွႆႈတႅပ်းတတ်းၸႂ် တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ၵူၼ်းဝၼ်းသွၵ်ႉၵျႃး တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းဝၼ်းသွၵ်ႉၵျႃး ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃး။ ၵူၼ်းဝၼ်းသွၵ်ႉၵျႃး ဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈသၢၼ်သူမ်တဵတ်ႉ ၽြႃးၼရေႇသူၼ်ႇမႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မီးၶၸၢၼ်းပုင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈဢေႃႈ။ ၽွင်းၶိုၼ်းလိုၵ်ႉၼႆႉ လိူၼ်လႅင်းၸႅင်ႈသႂ် ဢၼ်ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်ၸၢႆး လိူၼ်လႅင်းဢူၺ်းၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႉႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸၢႆးလိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢမ်းႁိုင်ၼႆႉၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸၢႆးလိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢမ်းႁိုင်ၼႆႉၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တႃႇတေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးဝႆႉၸၢတ်ႈၼႃႈၶႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူး ပီႈၼွင်ႉႁဝ်းၶႃႈ ၸၢတ်ႈၼႆႉ ဢမ်ႇလႆႈႁူပ်ႉထူပ်းၺႃးၵၼ်သေတႃႉၼႆၵေႃႈ သူးတွင်းဝႆႉ တႃႇၸၢတ်ႈၼႆႉလႄႈၸၢတ်ႈၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ၵိလိတ်ႈၵႄႈၶႆ မူၼ်ႉမႄးလႆႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးတၼ်းၶိုတ်း ပီႈၼွင်ႉတၢင်းမႄႈသၢႆ ၵမ်းတေပိုတ်ႇၽုၺ်ႇၵၼ်ၶႃႈ ပီႈၼွင်ႉ မႄႈထဝ်ႈတီႈယူႇတၢင်းပုင်းထုၼ် တၢင်းတႃႈၶီႈလဵၵ်း တီႈလႆႈတုၵ်းယွၼ်းၵႂၢမ်းမႃး ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၸိူဝ်းၸႃႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇၵၼ်ဝႃႈ တေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ႇ ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၺႃးဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ပိူၼ်ႈလႄႇၵၼ်ႁၢင်ႈၶိူင်ႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်ႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သွမ်ႈထဝ်ႈသွမ်ႈၼုမ်ႇ သီၵမ်ႇထဝ်ႈ သီလႅင် သီၶွင်ႇ သီၶမ်း သီလိူင် ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ႁဵတ်းၵႅင်ႈၸလမ်ယူႇၼႂ်းၸႂ်သေလႄႈ ၸႂ်ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းၸၼေႇဝၼ်းသဝ် ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလီသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းထုၵ်ႇ ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းၼူတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင်ၵေႃႈ ထိုင်ယဝ်ႉယႃႇၶေႇၶျႃႇ ပဵၼ်ၸဝ်ႈၶွင်လႆႈ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ဢိတ်ႇဢွၵ်ႇ ပေႃးဢွၵ်ႇမႃးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈမူၼ်ႈတူၼ်ႈၸႂ် ဢဝ်ၸႂ်ၵူၼ်းထဝ်ႈဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ လႆႈတုၵ်းယွၼ်းၵၼ် ၼမ်ႉၵႂၢမ်းၼၢင်းၼၢင်း ၶမ်းလိူၼ်လၢဝ်လႅင်း ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸဝ်ႈၶႃႈ လႆႈႁၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈၼွင်ႉတႆးႁဝ်းၶႃႈ ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ လႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈတႅၵ်ႇယၢႆႈတေႃႇၵၼ်။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၶတ်းၸႂ်ၵျူဝ်းၸႃး တင်းပီႈၼွင်ႉဢမျႃးႁဝ်းၶႃႈ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် ထီႉ 14 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၽုၵ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပႃႉပႅၵ်ႉၵထိင်ႇ တႆးပၢၼ်ၶဝ် ၶွင်တႄႉတႄႉလႆႈ တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်ႉတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပဵၼ်ၸဝ်ႈၶွင်ပႃႉပႅၵ်ႉၵထိင်ႇ တႆးပၢၼ်ၵဝ်ႇ ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ပီႈၼွင်ႉတၢင်းၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ဢၼ်ၼႆႉတၢင်းမိူင်းတႆးၶႃႈ။ ဝၼ်းၸၼေႇ ဝၼ်းသဝ် ပေႃးမႃးသိုဝ်ႈတၢင်းလိူၼ်ၸဵင် လိူၼ်ၸဵင် လိူၼ်ႁူဝ်တီႈ 1 ပီႈၼွင်ႉတႆးႁဝ်း ပွင်ႇဝႃႈပဵၼ်လိူၼ်မႃႉၶၢမ်ႇၵူၼ်းၵျႃႇ သပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းသွင်လုၵ်ႈဝၼ်းၼႆႉ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေးပႃး ပဵၼ်ဝၼ်းပိင်ႇဝၼ်းပၢင်ႇ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတႃႇတီႈတေတႄႇ သွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႇၸၢင်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မူၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆလီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉ ဢဵၼ်ဢၼ်တီႈတေလႆႈလိုဝ်ႈၵၢၼ်လိုဝ်ႈငၢၼ်း ဢဵၼ်ဢၼ်ၵႂႃႇပုၵ်ႈၸေႃႇမႃးဝႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႂ်ႈ ႁႂ်ႈဢဝ်ၾႆးၸပ်းတဵၼ်းတႂ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 15 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ တၢင်းမိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် ႁႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းမၢၵ်ႈမီး ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ တင်းၽူဝ်တင်းမေး ႁႂ်ႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။